လွင်ႈဢမ်ႇမၼ်ႈဢမ်ႇၵိုမ်း ၼႆႉယ ထီႉၼိုင်ႈ။ ၽိၵ်ႉၶုတင်းလၢႆ သမ်ႇသရႃႇလူင်ၼႆႉ မၵ်းမၼ်ႈတီႈသုတ်း ပိူင်တူၼ်ႈပိူင်ပၢႆဢမ်ႇလႆႈ။ မိူဝ်ႈသတ်းၸိူဝ်းမီးဢဝိၸ်ႉၸႃႇပဵၼ်ၶိူင်ႈၶႅၼ်ႈ မီးတၼ်ႁႃပဵၼ်ၶိူင်ႈမတ်ႉ တွင်ႈတဵဝ်းၵႂႃႇမႃးယူႇ တီႈသုတ်းပိူင်တူၼ်ႈၸိုင်ဢမ်ႇပေႃႇ။ ၽိၵ်ႉၶုတင်းလၢႆ လွင်ႈယၢမ်ႈပဵၼ်မႃးယဝ်ႉ လွႆလူင်ဝိပုလၼႆႉ မီးၸိုဝ်ႈဝႃႈ ပႃႇၸေႇၼဝင်ႇသႃႇ။ မိူဝ်ႈပၢၼ်ၼၼ်ႉလႄႈ မူႇမၼုသ မီးၸိုဝ်ႈဝႃႈ တိဝႃႇလ။ မူႇမၼုသ ၸိုဝ်ႈဝႃႈ တိဝႃႇလ မီးဢႃႇယု 40,000 ပီ။ မူႇမၼုသ ၸိုဝ်ႈဝႃႈ တိဝႃႇလ ၶိုၼ်ႈသူႇပႃႇၸေႇၼဝင်ႇသႃႇ ပဵၼ်ၶၢဝ်းတၢင်း 4 ဝၼ်း၊ လူင်းၵေႃႈပဵၼ်ၶၢဝ်းတၢင်း 4 ဝၼ်း။ ပၢၼ်ၽြႃးပဵၼ်ၸဝ်ႈ ဢရႁၼ်ႇတႃႇ သမ်ႇမႃႇသမ်ႇပုတ်ႉထၸဝ်ႈ ၸိုဝ်ႈဝႃႈ ၵေႃးၵသၼ်ႇထ ၵိူတ်ႇၶိုၼ်ႈၼႂ်းလေႃးၵ။ ၽြႃးဢရႁၼ်ႇတႃႇ သမ်ႇမႃႇသမ်ႇပုတ်ႉထၸဝ်ႈ ၸိုဝ်ႈဝႃႈ ၵေႃးၵသၼ်ႇထ မီးသႃႇဝၵၵူႈၼိုင်ႈ ပဵၼ်ၵူႈဢွၼ်တွၼ်းသုတ်း ၸိုဝ်ႈဝႃႈ ဝိထုရလႄႈ သၼ်ႇၸီႇဝ။ ၽိၵ်ႉၶုတင်းလၢႆ ၸိူဝ်းသူတူၺ်းလူ ၸိုဝ်ႈၶွင်လွႆလူင်ၼႆႉၼၼ်ႉလႄႈ ဢၼ်ႁၢႆလၢႆၵႂႃႇယဝ်ႉ။ မူႇမၼုသၸိူဝ်းၼၼ်ႉၵေႃႈ ႁႅၼ်းၵႃႇလတၢႆၵႂႃႇယဝ်ႉ လႄႈ ၽြႃးပဵၼ်ၸဝ်ႈတူၼ်ၼၼ်ႉၵေႃႈ ၶဝ်ပရိၼိပ်ႉပၢၼ်ႇယဝ်ႉ။ သင်ႇၶႃႇရတင်းလၢႆ ဢမ်ႇမၼ်ႈၵိုမ်းၸိူင်ႉၼႆ၊ သင်ႇၶႃႇရတင်းလၢႆ ဢမ်ႇယိုၼ်းယၢဝ်းၸိူင်ႉၼႆ၊ သင်ႇၶႃႇရတင်းလၢႆ ပဵၼ်တီႈၸႂ်ယႂ်ႇသင်ဢမ်ႇလႆႈၸိူင်ႉၼႆ။ ၽိၵ်ႉၶုတင်းလၢႆ လူၺ်ႈလွင်ႈတၢင်းၵၢၼ်ၼႆႉၵေႃႈ ပဵင်းပေႃးယဝ်ႉ ပိူဝ်ႈမိူဝ်ႇၸၢၼ်ႇ ၼႂ်းသင်ႇၶႃႇရတင်းလၢႆ၊ ပဵင်းပေႃးယဝ်ႉ ပိူဝ်ႈပူတ်းဝၢင်း၊ ပဵင်းပေႃးယဝ်ႉ ပိူဝ်ႈလုတ်ႈပူၼ်ႉ ၼင်ႇၼႆ။ ၽိၵ်ႉၶုတင်းလၢႆ မီးလွင်ႈယၢမ်ႈပဵၼ်မႃးယဝ်ႉ လွႆလူင်ဝိပုလၼႆႉ မီးၸိုဝ်ႈဝႃႈ ဝူင်းၵူတ်ႉ။ မိူဝ်ႈပၢၼ်ၼၼ်ႉလႄႈ မူႇမၼုသ မီးၸိုဝ်ႈဝႃႈ လေႃးႁိတသႃႇ။ မူႇမၼုသ ၸိုဝ်ႈ လေႃးႁိတသႃႇ မီးဢႃႇယု 30,000 ပီ။ မူႇမၼုသ ၸိုဝ်ႈဝႃႈ လေႃးႁိတသႃႇ ၶိုၼ်ႈသူႇဝူင်းၵူတ်ႉ ပဵၼ်ၶၢဝ်းတၢင်း 3 ဝၼ်း၊ လူင်းၵေႃႈပဵၼ်ၶၢဝ်းတၢင်း 3 ဝၼ်း။ ပၢၼ်ၽြႃးပဵၼ်ၸဝ်ႈ ဢရႁၼ်ႇတႃႇ သမ်ႇမႃႇသမ်ႇပုတ်ႉထၸဝ်ႈ ၸိုဝ်ႈဝႃႈ ၵေႃးၼၶမၼ ၵိူတ်ႇၶိုၼ်ႈၼႂ်းလေႃးၵ။ ၽြႃးဢရႁၼ်ႇတႃႇ သမ်ႇမႃႇသမ်ႇပုတ်ႉထၸဝ်ႈ ၸိုဝ်ႈဝႃႈ ၵေႃးၼၶမၼ မီးသႃႇဝၵၵူႈၼိုင်ႈ ပဵၼ်ၵူႈဢွၼ်တွၼ်းသုတ်း ၸိုဝ်ႈဝႃႈ ၽီယယေႃးၸ လႄႈ ဢုတ်ႉတရ။ ၽိၵ်ႉၶုတင်းလၢႆ ၸိူဝ်းသူတူၺ်းလူ ၸိုဝ်ႈၶွင်လွႆလူင်ၼႆႉၼၼ်ႉလႄႈ ဢၼ်ႁၢႆလၢႆၵႂႃႇယဝ်ႉ။ မူႇမၼုသၸိူဝ်းၼၼ်ႉၵေႃႈ ႁႅၼ်းၵႃႇလတၢႆၵႂႃႇယဝ်ႉ လႄႈ ၽြႃးပဵၼ်ၸဝ်ႈတူၼ်ၼၼ်ႉၵေႃႈ ၶဝ်ပရိၼိပ်ႉပၢၼ်ႇယဝ်ႉ။ သင်ႇၶႃႇရတင်းလၢႆ ဢမ်ႇမၼ်ႈၵိုမ်းၸိူင်ႉၼႆ၊ သင်ႇၶႃႇရတင်းလၢႆ ဢမ်ႇယိုၼ်းယၢဝ်းၸိူင်ႉၼႆ၊ သင်ႇၶႃႇရတင်းလၢႆ ပဵၼ်တီႈၸႂ်ယႂ်ႇသင်ဢမ်ႇလႆႈၸိူင်ႉၼႆ။ ၽိၵ်ႉၶုတင်းလၢႆ လူၺ်ႈလွင်ႈတၢင်းၵၢၼ်ၼႆႉၵေႃႈ ပဵင်းပေႃးယဝ်ႉ ပိူဝ်ႈမိူဝ်ႇၸၢၼ်ႇ ၼႂ်းသင်ႇၶႃႇရတင်းလၢႆ၊ ပဵင်းပေႃးယဝ်ႉ ပိူဝ်ႈပူတ်းဝၢင်း၊ ပဵင်းပေႃးယဝ်ႉ ပိူဝ်ႈလုတ်ႈပူၼ်ႉ ၼင်ႇၼႆ။ ၽိၵ်ႉၶုတင်းလၢႆ မီးလွင်ႈယၢမ်ႈပဵၼ်မႃးယဝ်ႉ လွႆလူင်ဝိပုလၼႆႉ မီးၸိုဝ်ႈဝႃႈ သုပသႃႇ။ မိူဝ်ႈပၢၼ်ၼၼ်ႉလႄႈ မူႇမၼုသ မီးၸိုဝ်ႈဝႃႈ သုပိယ။ မူႇမၼုသ ၸိုဝ်ႈ သုပိယ မီးဢႃႇယု 20,000 ပီ။ မူႇမၼုသ ၸိုဝ်ႈဝႃႈ သုပိယ ၶိုၼ်ႈသူႇသုပသႃႇ ၶၢဝ်းတၢင်း 2 ဝၼ်း၊ လူင်းၵေႃႈပဵၼ်ၶၢဝ်းတၢင်း 2 ဝၼ်း။ ပၢၼ်ၼၼ်ႉ ၽြႃးပဵၼ်ၸဝ်ႈ ဢရႁၼ်ႇတႃႇ သမ်ႇမႃႇသမ်ႇပုတ်ႉထၸဝ်ႈ ၸိုဝ်ႈဝႃႈ ၵတ်ႉသပ ၵိူတ်ႇၶိုၼ်ႈၼႂ်းလေႃးၵ။ ၽြႃးဢရႁၼ်ႇတႃႇ သမ်ႇမႃႇသမ်ႇပုတ်ႉထၸဝ်ႈ ၸိုဝ်ႈဝႃႈ ၵတ်ႉသပ မီးသႃႇဝၵၵူႈၼိုင်ႈ ပဵၼ်ၵူႈဢွၼ်တွၼ်းသုတ်း ၸိုဝ်ႈဝႃႈ တိတ်ႉသ လႄႈ ၽႃႇရထဝႃႇသ။ ၽိၵ်ႉၶုတင်းလၢႆ ၸိူဝ်းသူတူၺ်းလူ ၸိုဝ်ႈၶွင်လွႆလူင်ၼႆႉၼၼ်ႉလႄႈ ဢၼ်ႁၢႆလၢႆၵႂႃႇယဝ်ႉ။ မူႇမၼုသၸိူဝ်းၼၼ်ႉၵေႃႈ ႁႅၼ်းၵႃႇလတၢႆၵႂႃႇယဝ်ႉ လႄႈ ၽြႃးပဵၼ်ၸဝ်ႈတူၼ်ၼၼ်ႉၵေႃႈ ၶဝ်ႈပရိၼိပ်ႉပၢၼ်ႇယဝ်ႉ။ သင်ႇၶႃႇရတင်းလၢႆ ဢမ်ႇမၼ်ႈၵိုမ်းၸိူင်ႉၼႆ၊ သင်ႇၶႃႇရတင်းလၢႆ ဢမ်ႇယိုၼ်းယၢဝ်းၸိူင်ႉၼႆ၊ သင်ႇၶႃႇရတင်းလၢႆ ပဵၼ်တီႈၸႂ်ယႂ်ႇသင်ဢမ်ႇလႆႈၸိူင်ႉၼႆ။ ၽိၵ်ႉၶုတင်းလၢႆ လူၺ်ႈလွင်ႈတၢင်းၵၢၼ်ၼႆႉၵေႃႈ ပဵင်းပေႃးယဝ်ႉ ပိူဝ်ႈမိူဝ်ႈၸၢၼ်ႈ ၼႂ်းသင်ႇၶႃႇရတင်းလၢႆ၊ ပဵင်းပေႃးယဝ်ႉ ပိူဝ်ႈပူတ်းဝၢင်း၊ ပဵင်းပေႃးယဝ်ႉ ပိူဝ်ႈလုတ်ႈပူၼ်ႉ ၼင်ႇၼႆ။ ၽိၵ်ႉၶုတင်းလၢႆ ယၢမ်းၼႆႉ လွႆလူင်ဝိပုလၼႆႉ မီးၸိုဝ်ႈဝႃႈ ဝိပုလၼႆလႄႈ ယၢမ်းၼႆႉ မူႇမၼုသ မီးၸိုဝ်ႈဝႃႈ မႃႇၵထ။ မူႇမၼုသ ၸိုဝ်ႈမႃႇၵထ မီးဢႃႇယုဢိတ်းဢွၼ်ႇၼိုင်ႈၵူၺ်း။ ၽူႈလႂ်မီးဢႃႇယုယူႇလႆႈႁိုင် ၽူႈၼၼ်ႉမီးဢႃႇယု 100 ပီ၊ ဢေႇလိူဝ်ၵေႃႈမီး ၼမ်လိူဝ်ၵေႃႈမီး။ မူႇမၼုသ ၸိုဝ်ႈဝႃႈ မႃႇၵထ ၶိုၼ်ႈသူႇ ဝိပုလ ၸူဝ်ႈၵႅပ်ႉဢွၼ်ႇ၊ လူင်းၵေႃႈ ၸူဝ်ႈၵႅပ်ႉဢွၼ်ႇလႄႈ ယၢမ်းၼႆႉ ၽြႃးပဵၼ်ၸဝ်ႈ ဢရႁၼ်ႇတႃႇ သမ်ႇမႃႇသမ်ႇပုတ်ႉထ တူၼ်ၼႆႉ ၵိူတ်ႇၶိုၼ်ႈၼႂ်းလေႃးၵႃႉ ပဵၼ်ႁဝ်းၼႆႉလႄႈ မီးသႃႇဝၵၵူႈၼိုင်ႈ ပဵၼ်ၵူႈဢၼ်တွၼ်းသုတ်း ၸိုဝ်ႈဝႃႈ သႃႇရိပုတ်ႉတရႃႇ လႄႈ မွၵ်ႉၵလၢၼ်ႇ။ ၽိၵ်ႉၶုတင်းလၢႆ ၸိူဝ်းသူတူၺ်းလူ ၸိုဝ်ႈၶွင်လွႆလူင်ၼႆႉၼၼ်ႉလႄႈ တေႁၢႆလၢႆ။ မူႇမၼုသ ၸိူဝ်းၼၼ်ႉၵေႃႈ တေႁႅၼ်းၵႃႇလတၢႆၵႂႃႇလႄႈ ႁဝ်းၽြႃးပဵၼ်ၸဝ်ႈၵေႃႈ တေၶဝ်ႈပရိၼိပ်ႉပၢၼ်ႇ။ ၽိၵ်ႉၶုတင်းလၢႆ သင်ႇၶႃႇရတင်းလၢႆ ဢမ်ႇမၼ်ႈၵိုမ်းၸိူင်ႉၼႆ၊ သင်ႇၶႃႇရတင်းလၢႆ ဢမ်ႇယိုၼ်းယၢဝ်းၸိူင်ႉၼႆ၊ သင်ႇၶႃႇရတင်းလၢႆ ပဵၼ်တီႈၸႂ်ယႂ်ႇသင်ဢမ်ႇလႆႈၸိူင်ႉၼႆ။ ၽိၵ်ႉၶုတင်းလၢႆ သင်ႇၶႃႇရတင်းလၢႆ ဢမ်ႇမၼ်ႈၵိုမ်းၸိူင်ႉၼႆ၊ သင်ႇၶႃႇရတင်းလၢႆ ဢမ်ႇယိုၼ်းယၢဝ်းၸိူင်ႉၼႆ၊ သင်ႇၶႃႇရတင်းလၢႆ ပဵၼ်တီႈၸႂ်ယႂ်ႇသင်ဢမ်ႇလႆႈၸိူင်ႉၼႆ။ ၽိၵ်ႉၶုတင်းလၢႆ လူၺ်ႈလွင်ႈတၢင်းၵၢၼ်ၼႆႉၵေႃႈ ပဵင်းပေႃးယဝ်ႉ ပိူဝ်ႈမိူဝ်ႈၸၢၼ်ႈ ၼႂ်းသင်ႇၶႃႇရတင်းလၢႆ၊ ပဵင်းပေႃးယဝ်ႉ ပိူဝ်ႈပူတ်းဝၢင်း၊ ပဵင်းပေႃးယဝ်ႉ ပိူဝ်ႈလုတ်ႈပူၼ်ႉ ၼင်ႇၼႆ။ ပႃႇၸီႇၼဝင်ႇသႃႇ မူႇမၼုသ ၸိုဝ်ႈဝႃႈ တိဝႃႇလ၊ ဝူင်းၵူတ်ႇၶွင်မူႇမၼုသ ၸိုဝ်ႈဝႃႈ လေႃးႁိတသႃႇ၊ သုပႃႇသ ၶွင်မူႇမၼုသ ၸိုဝ်ႈဝႃႈ သုပိယ လႄႈ ဝိပုလ ၶွင်မူႇမၼုသ ၸိုဝ်ႈဝႃႈ မၵထ။ သင်ႇၶႃႇရတင်းလၢႆ ဢမ်ႇမၼ်ႈၵိုမ်းၼေႃ၊ မီးဢၼ်ၵိူတ်ႇၶိုၼ်ႈလႄႈ ၸိူမ်ႁၢႆၵႂႃႇ ပဵၼ်ထမ်ႇမတႃႇ။ မိူဝ်ႈၵိူတ်ႇၶိုၼ်ႈယဝ်ႉ ၸင်ႇမွတ်ႇလုႁၢႆၵႂႃႇ။ သင်ၵိုတ်းယိုတ်းလွင်ႈသင်ႇၶႃႇရတင်းလၢႆလႆႈ ၸင်ႇၸၢင်ႈမီးတၢင်းသိူဝ်း ၼင်ႇၼႆ။